ၼပ်ႉယမ်ဝႆႈသႃ သင်ႇၶႃႇၸဝ်ႈၶဝ် တီႈၶႃႈဢေႃႈ။ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃး 2569 ဝႃႇ ပီတႆး 2120 ၼီႈ ပီမႂ်ႇသွၼ်းၼမ်ၼႆ လႆႈမႃးယဝ်ႉ ဝၼ်းထီႉ 17 ဝၼ်း 4 လိူၼ် 2025 လိူၼ် 6 မႂ်ႇ 2 ၶမ်ႈ ၺႃးဝၼ်းသုၵ်း ပီမႂ်ႇသၢင်းၵျၢၼ်ႇ ဝႃႈၸိူင်ႉၼင်ႇၼႆသေလႄႈ ၸင်ႇတၵ်းတေမီးတင်း ၸဝ်ႈတႃႇၼႁဝ်းၶဝ် ဢၼ်လူႇတၢၼ်းသွမ်းၼႂ်သွမ်းဝၼ်းႁဝ်းၶႃႈ လုၵ်ႈႁဵၼ်းဢၼ်ယူႇသဝ်းဝႆႉတီႈဝဵင်းၵၼ်ႇတီႇ မိူင်းသီႇဢူဝ်ႇၼႆႉယူႇၶႃႈယဝ်ႉ။ ၸဝ်ႈတႃႇၼ ၽူႈၵွၼ်းလီ ဢၼ်လူႇတၢၼ်းသွမ်းၼႂ်သွမ်းဝၼ်း မိူဝ်ႈၽွင်းပီမႂ်ႇ ပွႆးသွၼ်းၼမ်ႉဝၼ်းမႂ်ႇ ပီမႂ်ႇမိူဝ်ႈၼႆႉၼႆ လႆႈၸိုဝ်ႈဝႃႈ ဢဝ်ပေႃႈၸဝ်ႈၵျေးၸူး ၵေႃႉပဵၼ်လုင်းၵျေႃႇပီး ႁဵတ်းပဵၼ်ငဝ်ႈသေလႄႈ ဢိၵ်ႇတင်း ဢဝ်လွင်ႈတၢင်းလုၵ်ႈဝၼ်းၽတ်းၵိၼ်တႃႇ ဝႃႈၸိူင်ႉၼင်ႇၼႆသေလႄႈ ၸင်ႇတေမီးတင်းမႄႈၶဝ် ၼၢင်းမူဝ်ၶမ်းဢွၼ်ႇ လုၵ်ႈယိင်းၼၢင်းမူဝ်ၶမ်းဢေး ႁဝ်းၶဝ် တီႈယူႇပွၵ်ႉ 3 ဝဵင်းၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈၼႆ လႆႈလူႇတၢၼ်းမႃး 500,000 ၵျၢပ်ႈၼႆယူႇတီႈၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေဢဝ်ပီမႂ်ႇပွႆးသွၼ်းၼမ်ႉၼႆႉ ႁႂ်ႈပေႃးလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မင်ႇၵလႃႇတဵမ်ထူၼ်ႈၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆ ၽိတ်ႈပၢင်းဢဝ် သင်ႇၶႃႇၸဝ်ႈၶဝ် သုတ်ႇမုၼ်းယွၼ်းသူးပၼ် ၽဝတု သပ်ႉပမင်ႇၵလမ်ႇ ၵႃႇထႃႇလႄႈ သပ်ႉပိတိယေႃး ၵႃႇထႃႇ ၵႂႃႇတီႈ ၸဝ်ႈတႃႇၼႁဝ်းၶဝ်သေၵမ်းတီႈၶႃႈ။ Vinimutto sabbasantāpavajjito, sabbaveramatikkanto, nibbuto ca tuvaṃ bhava. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Sādhu, sādhu, sādhu. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena, sadā sukhī bhavantu te. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Sādhu, sādhu.